ၶီးၵႂၢမ်း ဢၼ်တီႈႁဝ်းၶႃႈဝႃႈ ၵႂၢမ်းပုၼ်ႉၼႆႉ ပဵၼ်ၶီးယၢင်ႇၼႆ လွင်ႈၸႂ်ႉပရူဝ်ႇၵရႅမ်ႇတူဝ်ၼႆႉၶႃႈၼႃႇ။ ပရူဝ်ႇၵရႅမ်ႇတူဝ်ၼႆႉၶႃႈ Digital Music Mentor ၼႆႉၶႃႈ။ လႄႈၵေႃႈ ၶလိၵ်ႉသွင်ၵမ်း။ မိူဝ်ႈႁဝ်းပိုတ်ႇပရူဝ်ႇၵရႅမ်ႇၶိုၼ်ႈမႃး ၼႆႉၶႃႈ မိူဝ်ႈလႆႈပရူဝ်ႇၵရႅမ်ႇ ၵႄႈၶွတ်ႇၽဵင်း ၶွတ်ႇၵႂၢမ်းၼႆႉ ၶိုၼ်ႈမႃးယဝ်ႉ ဢၼ်ၼၼ်ႉဢွၵ်ႇၵႂႃႇ ၼႆႉ ၶိုၼ်ႈမႃးယဝ်ႉ ၼႆႉၵေႃႈ ႁဝ်းၶႃႈတေမႃးၽင်းၼႄ လၢႆးႁူဝ်ယွႆႈမၼ်း။ ဢၼ်ၼႆႉၵေႃႈ ၶိုဝ်းပဵၼ် ၶဵၼ်ၼူတ်ႉ ဢၼ်ၼႆႉပဵၼ်ၶွတ်ႇၽဵင်းၼႆၶႃႈၼေႃႈ။ ႁဝ်းၶႃႈမႃးလွင်းၸၢမ်းတူၺ်း ဢၼ်ၼႆႉပဵၼ်ၶွတ်ႇၵႂၢမ်းၼႆ တေႁဵတ်းၸိူင်ႉႁိုဝ်ၼႆ မိူဝ်ႈလႆႈပရူဝ်ႇၵရႅမ်ႇၶိုၼ်ႈမႃးယဝ်ႉၼႆ ႁဝ်းၶႃႈၵေႃႈမႃးတူဝ်တိူၼ်းၼႆၶႃႈၼႃႇ ဢၼ်တီႈႁၼ်ပဵၼ်ၶျွင်ႈလဵၵ်ႉလဵၵ်ႉ လႄႈၵေႃႈ လူတ်ႇၼႆၶႃႈ။ တဵၵ်းလူတ်ႇၼႆႉၼိုင်ႈၵမ်း ပေႃးတဵၵ်းလူတ်ႇၼိုင်ႈၵမ်းယဝ်ႉၵေႃႈ ၵႂၢမ်းႁဝ်းၶႃႈၵဵပ်းၵႃႈလႂ်ၼႆၵေႃႈ ႁဝ်းၵေႃႈဢဝ်ၵႃႈၼၼ်ႉ ႁဝ်းၶႃႈၵဵပ်းၼႂ်းလၢႆးတီႈ လၢႆးသီး ၼႂ်းလႂ်ၼႆၵေႃႈ ဢဝ်ၵႂၢမ်းဢၼ်ၼၼ်ႉမႃး မၼ်းတေၶိုၼ်ႈမႃးပၼ်ၵႃႈၼႂ်းၶျွင်ႈၼႆၶႃႈ။ လႄႈၵေႃႈ ၶလိၵ်ႉႁႃၼႆၵေႃႈ ၵႂၢမ်းႁဝ်းၶႃႈၵဵပ်းၵႃႈလႂ်ၼႆၵေႃႈ ဢဝ်မႃး။ ၵမ်းၼၼ်ႉ ၶႃႈတေဢဝ်ၵႂၢမ်းဢၼ်ၼႆႉၼေႃႈ ၸၢႆးလၢဝ်ပိူင်း ႁႂ်ႈၶွႆႈၼႂ်းၽၼ်ၼႆၶႃႈ။ ဢဝ်ၵႂၢမ်းၸၢႆးလၢဝ်ပိူင်း ႁႂ်ႈၶွႆႈၼႂ်းၽၼ် တဵၵ်းတီႈၼႆႈၼိုင်ႈၵမ်း လႄႈၵေႃႈ ဢူဝ်ႇပဵၼ်ႇ။ ပေႃးဢူဝ်ႇပဵၼ်ႇယဝ်ႉၼႆ တေလႆႈၵႂၢမ်းမႃးၶႃႈၼႆႉ ၵမ်ႇလင်လူတ်ႇမႃးယူႇ။ မိူဝ်ႈၵႂၢမ်းမႃးယဝ်ႉၼႆ ႁဝ်းၶႃႈမႃးလွင်းထွမ်ႇတူၺ်းဝႃႈ ၵႂၢမ်းၼႆႉလႆႈမႃးၸိူင်ႉႁိုဝ်ၼႆ ၸႃႉၶလိၵ်ႉတူဝ်ၼႆႉၵေႃႈလႆႈၶႃႈ။ ၶလိၵ်ႉတူဝ်ၼႆႉ ပေႃးယိုတ်းၵေႃႈ ၶလိၵ်ႉတူဝ်သိုဝ်ႈၼႆႉ တူဝ်သတွပ်ႉၼႆႉၶႃႈၼႆႉ။ ဢၼ်ၼႆႉတူဝ်ယိုတ်းၶႃႈ ဢၼ်ၼႆႉတူဝ်ၵႂႃႇၶႃႈ။ ဢမ်ႇၼၼ်ၵေႃႈ ၶလိၵ်ႉ တဵၵ်းပႅၼ်ႉၽိမ်း သပဵၵ်ႉပႃး တူဝ်ယၢဝ်းယၢဝ်း တီႈဝူၼ်းၶီးပွတ်ႉႁဝ်းၼၼ်ႉၵေႃႈလႆႈၶႃႈ။ တဵၵ်းပႅၼ်ႉၽိမ်းမၼ်း ၼႆႉၼႆႉ ၼိုင်ႈၵမ်း မၼ်းၵေႃႈၵႂႃႇၶႃႈၼႃႇ။ ပေႃးၵိုတ်းၼႆၵေႃႈ တဵၵ်းပႅၼ်ႉၽိမ်းႁဝ်း ဝူၼ်းၶီးပွတ်ႉ သပဵၵ်ႉပႃး ဢၼ်တူဝ်ယၢဝ်းယၢဝ်း တႂ်ႈသုတ်းၼၼ်ႉ ထႅင်ႈၵမ်းၼိုင်ႈၶႃႈ။ ႁဵတ်းၼႆၵေႃႈ ၵိုတ်းယဝ်ႉၶႃႈ။ ၵမ်းၼႆႉ မိူဝ်ႈလႆႈၵႂၢမ်းၶဝ်ႈမႃးၼႂ်း ပရူဝ်ႇၵရႅမ်ႇတူဝ်ၼႆႉယဝ်ႉၼႆ ႁဝ်းၶႃႈၵေႃႈ တေမႃးၵႄႈၶွတ်ႇၵႂၢမ်းၸိူင်ႉႁိုဝ်ၼႆ ပေႃးလႆႈမႃးတူဝ်ၼႆႉၵေႃႈ ၶႃႈၵေႃႈ တူဝ်ၼႆႉမႃးဝႆႉတီႈၵဝ်ႇၶိုၼ်းၼႆႉ ၶလိၵ်ႉဝႆႉၵႃႈၼႆႉ။ လႄႈ ႁဝ်းၶႃႈၵေႃႈ မႃးၶလိၵ်ႉတူဝ်ၼႆႉ လူတ်ႇၵႂၢမ်းၶဝ်ႈမႃး။ ပေႃးလူတ်ႇၵႂၢမ်းၶဝ်ႈမႃး ႁဝ်းၶႃႈၵေႃႈ မႃးၶလိၵ်ႉတူဝ်ၼႂ်းၵၢင်ၼႆႉၶႃႈ ဢႅၼ်ႇလီႇၼႆႉ။ ႁဝ်းၶႃႈမႃးၶလိၵ်ႉ ဢႅၼ်ႇလီႇၼႆႉ ႁဝ်းၵေႃႈ လွင်းၸၢမ်းတူၺ်းၶႃႈ။ မိူဝ်ႈတူဝ်ၼႆႉၶိုၼ်ႈမႃးယဝ်ႉၼႆ Get full version now version now ၼႆႉ မၼ်းတေဝႃႈ ဢဝ်မႃးတူဝ်လုၼ်ႈမႂ်ႇ ဝႃႈမၼ်းတေမႃးတူဝ်မႂ်ႇယူႇႁႃႉၼႆ ပဵၼ်လုၼ်ႈမႂ်ႇ ပဵၼ်လုၼ်ႈမႂ်ႇ ပရူဝ်ႇၵရႅမ်ႇၶွင်လုၼ်ႈမႂ်ႇမၼ်း တေသမ်ႉမႃးထႅင်ႈၼႆ ႁဝ်းၶႃႈဢမ်ႇၶလိၵ်ႉတူဝ်ၼႆႉၶႃႈ။ ႁဝ်းတေမႃးၶလိၵ်ႉဢွၵ်ႇၼႆႉၵေႃႈ ၶူတ်ႉၼႆႉ ပေႃးႁဝ်းၶႃႈၶလိၵ်ႉၶူတ်ႉၼႆၵေႃႈ မၼ်းၵေႃႈတေလူတ်ႇမႃးၸိူင်ႉၼႆ။ ဢေႃႈၶႃႈ မိူဝ်ႈမၼ်းလူတ်ႇမႃးယဝ်ႉၼႆ ႁဝ်းၶႃႈလႆႈႁူႉဝႃႈ ႁႂ်ႈၶွႆႈၼႂ်းၽၼ်ၼႆႉ ပဵၼ်ၶီးယၢင်ၼႆ မၼ်းလဵၼ်ႈပဵၼ်ၶီးဢႅပ်ႉၼႃႇၶႃႈ။ ၵေႃႈတီႈတူဝ်ၼႆႉၶႃႈၼႆႉၶႃႈ မၼ်းလဵၼ်ႈပဵၼ်ၶီးဢႅပ်ႉ ၶီးဢႅပ်ႉၼႆႉ ႁႂ်ႈၶွႆႈၼႂ်းၽၼ်ၼႆႉ ပဵၼ်ၶီးဢႅပ်ႉၼႆၵေႃႈ မၼ်းလိူမ်ႈတီႈပီႇၶႃႈ ပီႇ ၶီးသပ်းမီႇၼိူဝ်ႇၼႆ ၸိူင်ႉၼၼ်ၶႃႈ။ ၵမ်းၼႆႉ သိုဝ်ႈၼႆႉၼႆႉ ပဵၼ်ၵီႇတႃႇမၼ်းၶႃႈၼႃႇ။ ပေႃးႁဝ်းမႃးပေႉထႅင်ႈၵမ်းၼိုင်ႈၼႆ ႁဝ်းလွင်းသင်ၵဵတ်ႇတူၺ်းတီႈၼႆႈၶႃႈ။ မၼ်းတေၼႄလၢႆးယိပ်းၶွတ်ႇၵႂၢမ်းႁဝ်း ႁႂ်ႈပႃး ႁႂ်ႈၵွၼ်ႇၶဝ်ၼႆႉ လႄႈၵေႃႈ ၶဵၼ်ဝႃႈ ဢၼ်ၼႆႉပဵၼ် ၵျီးသပ်းမီႇၼိူဝ်ႇၼႆၶႃႈ။ လႄႈၵေႃႈ ယိပ်းၸိူင်ႉၼႆၼႆ မၼ်းၵေႃႈၼႆႉ သၢႆ 1 2 3 4 5 6 ၼႆၶႃႈၼႃႇ။ ၶိုၼ်ႈမႃးတၢင်းၼႆႈၶႃႈ။ ဢဝ်လူင်းမႃးပေႉလႆႈၶႃႈ။ လႄႈၵေႃႈ တေပိၼ်ႇၶီးၵၼ်ၼႆၶႃႈၼႃႇ။ ၼႆႉၶႃႈ ၼႆႉ သင်ၵဵတ်ႇတူၺ်းသေၼႆၶႃႈ မၼ်းတေလၢႆႈပၼ်ၶွတ်ႇ ဝႃႈလၢႆးယိပ်းၶွတ်ႇ မၼ်းၸိူင်ႉႁိုဝ်ၼႆ ထႅင်ႈၵွၼ်ႇၶႃႈဢေႃႈ။ ဢေႃႈ မီးၵႃႈၼႆႉၶႃႈ လၢႆးႁဵတ်းၵေႃႈ ငၢႆႈငၢႆႈၶႃႈ။ ၵမ်းမၼ်း မိူဝ်ႈႁဝ်းလႆႈၶွတ်ႇၽဵင်းမႃးၼႆ ပေႃးႁဝ်းၶႃႈတေပိၼ်ႉဢွၵ်ႇမႃးၼႆၵေႃႈ ႁဝ်းၵေႃႈမႃးၶလိၵ်ႉတီႈပိၼ်ႇတိူဝ်ႇတူဝ်ၼႆႉၵေႃႈ ပိၼ်ႇတိူဝ်ႇႁဝ်း ပေႃးႁဝ်းလႆႈတေႃႇပိၼ်ႇတိူဝ်ႇၵေႃႈ တေပိၼ်ႉဢွၵ်ႇ။ ဢမ်ႇၼၼ်ၵေႃႈ ႁဝ်းၶႃႈတေတႅမ်ႈထုတ်ႇႁႃႉ တေသဵပ်ႉဢဝ်ႁႃႉၼႆၵေႃႈ ႁဝ်းၵေႃႈမႃးၶလိၵ်ႉတီႈၾၢႆႇၵေႃႈ ႁဝ်းၶႃႈတေသဵပ်ႉတီႈလႂ်ၼႆၶႃႈၼႆႉ။ ႁဝ်းၶႃႈတေသဵပ်ႉဝႆႉတီႈလႂ်ၼႆၵေႃႈ သဵပ်ႉၵၼ်ၶႃႈ သဵပ်ႉဢႅတ်ႉၼႆၵေႃႈလႆႈၶႃႈ။ လႄႈႁဝ်းၶႃႈတေသဵပ်ႉဢႅတ်ႉၼႆ ႁဝ်းဝႃႈ ၶလိၵ်ႉဝႆႉတီႈ လႅပ်ႉထွပ်ႉၼႆၶႃႈၼေႃႈ။ ၼႆၶႃႈ ၶႂ်ႈၼႂ်းၽၼ်ၼႆၵေႃႈ သဵပ်ႉဝႆႉတီႈ လႅပ်ႉထွပ်ႉၼႆၼႆႉ လႆႈၵူၺ်းၶႃႈ။ ဢၼ်ၼႆႉၵေႃႈ ဢွၵ်ႇၵႂႃႇၶႃႈ။ မိူဝ်ႈမၼ်းသဵပ်ႉဝႆႉၼႆၶႃႈ ဢွၵ်ႇပရူဝ်ႇၵရႅမ်ႇၵႂႃႇ ႁဵတ်းၼႆၵေႃႈ ယဝ်ႉယဝ်ႉၶႃႈ။ ၵမ်းၼၼ်ႉ ႁႂ်ႈၶႂ်ႈၼႂ်းၽၼ်တီႈမိူဝ်ႈၵႆႈၼၼ်ႉၶႃႈ ၵေႃႈလႆႈမႃးၵႃႈၼႆႉၶႃႈလူး။ ဢေႃႈ ၶႃႈ ဢမ်ႇလႆႈလူင်းဝႆႉ ဢၢႆႈ မၢႆႇၶရူဝ်ႇသွပ်ႉ။